မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 12 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉတႄႉၼေႃႈ ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်း ၶၵ်ႉတွၼ်ႈလူင်းသဵၼ်ႈသၢႆမၢႆ ႁဵတ်းဝတ်းမႂ်ႇၼႆႉၶႃႈဢေႃႈ။ ၼႆႉၵေႃႈတေလႆႈဝႃႈပဵၼ်ၶၢဝ်ႇငၢဝ်းတိုဝ်ႉတၢင်းလီလႄႈ ပဵၼ်ၶၢဝ်ႇငၢဝ်းလွင်ႈယႂ်ႇ တွၼ်ႈတႃႇပီႈၼွင်ႉႁႅင်းၵၢၼ် ဝႃႈၼင်ႇၼႆၶႃႈၼေႃႈ။ ႁဝ်းၶႃႈမႃးဢၢၼ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်း ၵႂႃႇၸွမ်းၵၼ်ၼႆၶႃႈၼေႃႈ။ ဝတ်းဝႆႉပီႈၼွင်ႉၶႃႈ သႅၼ်းၼႆႉၶႃႈၼႃႇ ပိူၼ်ႈတေႁွင်ႉဝႃႈ မတိ ครม. ဝၼ်းထီႉ 11 လိူၼ်ထူၼ်ႈထီႉ 11 ၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တၢင်းထႆးၶဝ်တေႁွင်ႉဝႃႈ လိူၼ်พฤศจิกายน ၼႆၶႃႈၼေႃႈ 2568 ႁဵတ်းၼႆၶႃႈဢေႃႈ။ ၼႆႉၵေႃႈ ပိုတ်ႇတိုဝ်ႉတၢင်းႁႂ်ႈပီႈၼွင်ႉႁဝ်းၶႃႈ ၸိူဝ်းဢၼ်ဢမ်ႇပႆႇမီးဝတ်းဝႆႉသင်ၵေႃႈလႄႈသင် ဝတ်းဝႆႉတူၵ်းလူၼ်ႈၼေႃႈ ၵူၼ်းမိူင်းလၢဝ်း မိူင်းႁူမ်ႈတုမ်လႄႈ ဝႅတ်ႉၼၢမ်းၼႆၶႃႈဢေႃႈ။ ယိုၼ်ႈသဵၼ်ႈၸိုဝ်ႈလႆႈ တင်ႈတႄႇဝၼ်းထီႉ 12 တေႃႇထိုင်ဝၼ်းထီႉ 26 လိူၼ်ထူၼ်ႈထီႉ 12 ပီ 2025 တၢင်းဝႅပ်ႉသၢႆႉ e-Work Permit ၼႆၼေႃႈ။ ဢေႃႈ ၸိူင်ႉၼင်ႇဢၼ်တႅမ်ႈဝႆႉၼႆႉယဝ်ႉ ႁဵတ်းၼႆၶႃႈ။ ၶၵ်ႉတွၼ်ႈမၼ်းၼႆႉ တင်းသဵင်ႈတင်းမူတ်းၼႆႉၵေႃႈ တေမီးယူႇ ႁႃႈၶၵ်ႉတွၼ်ႈၶႃႈၼေႃႈ ဢၼ်ပိူၼ်ႈတႅမ်ႈၼႄၽွင်းယၢမ်းမိူဝ်ႈလဵဝ်ၼႆႉၶႃႈၼႃႇ။ ႁဝ်းၶႃႈမႃးထွမ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၵႂႃႇၸွမ်းၵၼ်ၼႆၶႃႈ။ ၶၵ်ႉတွၼ်ႈထီႉၼိုင်ႈၼႆႉၼႆ ႁႂ်ႈပေႃႈလဵင်ႉၼၢႆးၸၢင်ႈ ဢမ်ႇၼၼ်ၵေႃႈ ၶွမ်ႇပၼီႇ ဢၼ်လႆႈႁပ်ႉမွပ်ႈဢမ်ႇၼၢတ်ႈၼၼ်ႉၼႆ ယိုၼ်ႈယွၼ်းသဵၼ်ႈၸိုဝ်ႈ ယိုၼ်ႈယွၼ်းတၢင်ႇသဵၼ်ႈၸိုဝ်ႈ တၢင်းပိူင်ဢီႇလႅၵ်ႉထရေၼိၵ်ႉ တၢင်းဝႅပ်ႉသၢႆႉၼႆၶႃႈၼေႃႈ။ ဢမ်ႇၼၼ်ၵေႃႈ တီႈႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်းၼႆဢေႃႈ ၽၢႆႇၼႂ်း 15 ဝၼ်းၼႆၶႃႈ။ ဢေႃႈ ၶၵ်ႉတွၼ်ႈထီႉၼိုင်ႈၼႆႉယဝ်ႉၶႃႈ လမ်ႇလွင်ႈလႄႈလွင်ႈယႂ်ႇၼႃႇၼႆၼေႃႈ။ လႄႈပိူၼ်ႈတႄႇမိူဝ်ႈၼႆႉယဝ်ႉၶႃႈၼႃႇ ဝၼ်းထီႉ 12 ၼႆႉၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးၼႂ်းၶၵ်ႉတွၼ်ႈထီႉသွင်ၼႆၶႃႈ ၵူတ်ႇထတ်းပၢႆးယူႇလီ ႁႂ်ႈပီႈၼွင်ႉႁႅင်းၵၢၼ်ႁဝ်းၶႃႈ ထတ်းပၢႆးယူႇလီၸွမ်းႁွင်ႈၵၢၼ် ၾၢႆႇပၢႆးယူႇလီၶွင်လူင်ပွင်ၸိုင်ႈႁႃႉ ၶွင်ပုၵ်ႉၶလိၵၶႃႈၼေႃႈ ၸွမ်းၼင်ႇတီႈဢၼ် ႁွင်ႈၵၢၼ်လူင်ၾၢႆႇၸတ်းႁႃၵၢၼ်ငၢၼ်းပိူၼ်ႈမၵ်းမၼ်ႈဝႆႉၼၼ်ႉ ႁဵတ်းၸိူင်ႉၼႆၶႃႈ။ ပေႃးယဝ်ႉၵေႃႈ ႁႂ်ႈႁဵတ်း ႁႂ်ႈသိုဝ်ႉဝႂ်ႁပ်ႉႁွင်းပၢႆးယူႇလီၼၼ်ႉၼႃႇၼေႃႈ။ ၵမ်းၼႆႉ ႁဝ်းၶႃႈမႃးထႅင်ႈၶၵ်ႉတွၼ်ႈထီႉသၢမ် ၶၵ်ႉတွၼ်ႈထီႉသၢမ်ၼႆႉသမ်ႉၼေႃႈ တၢင်းထႆးၶဝ်တေႁွင်ႉဝႃႈ เก็บอัตลักษณ์ ၼႆၶႃႈၼေႃႈ။ ၼႆႉသမ်ႉတေမီးဢၼ်ပဵၼ်ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း ဢမ်ႇၼၼ် တၢင်းႁဝ်းတေႁွင်ႉဝႃႈ လဝက ၶႃႈၼေႃႈ။ ပိူၼ်ႈၼႆႉၵေႃႈ တေႁႂ်ႈပီႈၼွင်ႉႁဝ်းၶႃႈၼၼ်ႉ ၵႂႃႇသၵႅၼ်ႇ ၵႂႃႇတဵၵ်းလၢႆးၼိဝ်ႉမိုဝ်းဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၵႂႃႇတီႈလုမ်း ตม. ၼႆၼေႃႈ ဢၼ်ပီႈၼွင်ႉႁႅင်းၵၢၼ်ႁဝ်းလႆႈၵႆႉႁွင်ႉၵၼ်ငၢႆႈငၢႆႈ ႁဵတ်းၸိူင်ႉၼႆၶႃႈၼႃႇ။ ဢေႃႈ ၵမ်းၼႆႉ ႁဝ်းၶႃႈမႃးတူၺ်း ၼႂ်းၶၵ်ႉတွၼ်ႈထီႉသီႇၶႃႈ။ ၶၵ်ႉတွၼ်ႈထီႉသီႇၼႆႉသမ်ႉၼႆႉ approve ၼႃႇ ဢၼုမတ်ႉၼႆႉ တၢင်းထႆးၶဝ်ဝႃႈ ဢၼုမတ်ႉ ၼႆၶႃႈ။ ယိုၼ်ႈဢေႇၵသၢၼ် ၽိုၼ်လိၵ်ႈၽိုၼ်လၢႆးထႅင်ႈၶႃႈၼေႃႈ။ မိူၼ်ၼင်ႇဝႂ်ႁပ်ႉႁွင်းပၢႆးယူႇလီ မိူဝ်ႈပီႈၼွင်ႉၶႃႈၵႂႃႇထတ်းပၢႆးယူႇလီၼၼ်ႉ ပီႈၼွင်ႉၶႃႈတေလႆႈမႃး ဝႂ်ႁပ်ႉႁွင်းမေႃယႃၶဝ် ပေႃးယဝ်ႉၵေႃႈ ဝႂ်ဢၼ်တီႈပီႈၼွင်ႉၶႃႈသိုဝ်ႉဝႆႉၼၼ်ႉၼႃႇ။ ဢေႃႈ ဢၼ်ၼႆႉႁဝ်းၵေႃႈယိုၼ်ႈၼႆၶႃႈဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ ပေႃးဝႃႈၽူႈမီးပုၼ်ႈၽွၼ်းၶဝ်ၵူတ်ႇထတ်းဝႃႈသင်ဝႃႈ ႁဵတ်းၸိူင်ႉၼႆယဝ်ႉ ပေႃးဝႃႈမၼ်းၽၢၼ်ႇၵူႈမဵဝ်းမဵဝ်းၼႆၵေႃႈ ပီႈၼွင်ႉႁဝ်းၶႃႈၼႆႉၵေႃႈ တေလႆႈၶႂၢင်ႉႁဵတ်းၵၢၼ်လႄႈ ယူႇၵႂႃႇတီႈၼႂ်းမိူင်းထႆးၼႆႉ လႆႈ 1 ပီ ႁဵတ်းၼႆဢေႃႈ။ ၵမ်းၼႆႉမႃးထႅင်ႈတွၼ်ႈၼိုင်ႈ ၶၵ်ႉတွၼ်ႈထီႉႁႃႈၼေႃႈ။ ဢၼ်ၼႆႉသမ်ႉၵႂႃႇတွၵ်ႇဝီႇသႃႇၼႆၶႃႈ။ ႁဵတ်းဝႂ် ပိူၼ်ႈႁွင်ႉဝႂ်ၵိုၵ်းတူဝ်ၼေႃႈ မိူၼ်ၸိူင်ႉၼင်ႇဝႃႈ CI ႁႃႉ ဢမ်ႇၼၼ်ၵေႃႈ မိူဝ်ႈတႄႇမၼ်းတႄႉ ပိူၼ်ႈတေႁဵတ်းပၼ် CI ၼေႃႈ။ ၼၼ်ႉယဝ်ႉၶႃႈ။ ပေႃးဝႃႈႁဵတ်း CI ဝႃႈသင်ဝႃႈ ႁဵတ်းၸိူင်ႉၼႆယဝ်ႉၵေႃႈ ပိူၼ်ႈၼႆႉၵေႃႈ သမ်ႉတေတွၵ်ႇဝီႇသႃႇပၼ်ပီႈၼွင်ႉႁဝ်းၶႃႈၼႆၶႃႈၼေႃႈ။ ၶၵ်ႉတွၼ်ႈမၼ်းၵေႃႈ တေပဵၼ်ၸိူင်ႉၼင်ႇၼႆယဝ်ႉၼႆၶႃႈၼႃႇ။ ပေႃးထႅင်ႈ ပေႃးမီးထႅင်ႈလွင်ႈၶိုပ်ႈၼႃႈၸိူင်ႉႁိုဝ်ၼႆၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉႁဝ်းၶႃႈၵႂႃႇၼႆဢေႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းထႅင်ႈၼႆၶႃႈၼေႃႈ။ ၵုမ်ႇပဝ်ႉမၢႆၼႆႉ သမ်ႉပဵၼ်ၽူႈလႂ်ၽႂ် ၽူႈလႂ်ၽႂ်သမ်ႉမီးသုၼ်ႇၼႂ်းတွၼ်ႈၼႆႉလႃႇ ပေႃးဝႃႈၼႆၸိုင်ၼႆ ၼိုင်ႈၵေႃႈပဵၼ်ၵူၼ်းတီႈဢၼ်ဢႃႇယု 18 ပီၶိုၼ်ႈၼိူဝ် ယဝ်ႉၵေႃႈပဵၼ်ၵူၼ်းသၢမ်မိူင်းၼေႃႈ ၵူၼ်းမိူင်းလၢဝ်း မိူင်းႁူမ်ႈတုမ် လႄႈ မိူင်းဝႅတ်ႉၼၢမ်းၼႆၶႃႈဢေႃႈ။ ပွၵ်ႈၵမ်းၼႆႉၼႆႉ ဢမ်ႇပႃးပီႈၼွင်ႉႁႅင်းၵၢၼ်ၵူၼ်းမိူင်းၶႅမ်ႇပူဝ်းတီးယႃးယဝ်ႉၶႃႈၼႃႇ။ ဢေႃႈၶႃႈ ပေႃးယဝ်ႉၵေႃႈ ၵူၼ်းတီႈဢၼ်မိူဝ်ႈဢွၼ်တၢင်းၼႆႉ ယၢမ်ႈမီးဝတ်းမီးဝႂ် ယၢမ်ႈမီးဝႂ်ၶႂၢင်ႉႁဵတ်းၵၢၼ်ယူႇ ၵူၺ်းၵႃႈဝႃႈ ဢမ်ႇတၼ်းလႆႈတေႃႇၼေႃႈ ပဵၼ်ဝတ်းတူၵ်းလူၼ်ႈလႄႈ ၸိူင်ႉၼႆၼေႃႈ။ မၢင်ၵေႃႉၵေႃႈပဵၼ် overstay ဝႃႈသင်ဝႃႈၸိူင်ႉၼႆၼေႃႈ မၢင်ၵေႃႉၵေႃႈလွမ်ၶဝ်ႈမိူင်း ဢမ်ႇမီးဝတ်းမီးဝႂ်ႁၢင်ႈႁႂ်ႈမဵဝ်းၼႆၼေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈ ဢၼ်ယူႇၼႂ်းသႅၼ်းၸိူင်ႉၼႆၼႆႉၼႆၵေႃႈ မီးသုၼ်ႇတၢင်ႇယိုၼ်ႈႁဵတ်းဝတ်းဝႂ်မႂ်ႇၼႆၶႃႈ တေလႆႈဝႃႈ ပဵၼ်တိုဝ်ႉတၢင်းလီတႄႉတႄႉဝႃႈဝႃႈၼႆၶႃႈၼေႃႈ။ ၵေႃႈၶႂ်ႈယွၼ်းႁႂ်ႈပီႈၼွင်ႉၶႃႈ ၸွႆႈသျႄးၶလိပ်ႉၼႆႉၵႂႃႇၼမ်ၼမ်ၶႃႈၼႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေဢမ်ႇလႆႈလုတ်ႈႁၢမ်းတိုဝ်ႉတၢင်းၶႃႈၼေႃႈ။ ပေႃးဝႃႈလုတ်ႈႁၢမ်းတိုဝ်ႉတၢင်း ပေႃးၵမ်းၼႆႉၵႂႃႇၼႆတႄႉ ဢမ်ႇႁူႉဝႃႈတေလႆႈပႂ်ႉထႅင်ႈၵႃႈႁိုဝ် ပိူၼ်ႈၸင်ႇပိုတ်ႇမႂ်ႇထႅင်ႈႁႂ်ႈၼႆၼၼ်ႉၶႃႈၼႃႈ။ ဢၼ်ၼႆႉၼႆႉ တေလႆႈဝႃႈပိူၼ်ႈပိုတ်ႇၵႂၢင်ႈတႄႉတႄႉၶႃႈၼႃႈ။ ၵူၼ်းတီႈဢမ်ႇတၼ်းလႆႈတေႃႇဝတ်းဝႆႉ ၵေႃႈၸၢင်ႈယိုၼ်ႈၼၼ်ႉၼႃႈ။ ၵူၼ်းတီႈပဵၼ် ဢူဝ်ႇဝႃႇသတႄး ၵေႃႈၸၢင်ႈယိုၼ်ႈ၊ ၵူၼ်းတီႈလွမ်ၶဝ်ႈမိူဝ်း မီးဝတ်းဝႆႉႁၢင်ႈမဵဝ်း ၵေႃႈၸၢင်ႈယိုၼ်ႈ ႁဵတ်းၸိူင်ႉၼႆၼေႃႈ။ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၾၢႆႇၸတ်းႁႃၵၢၼ်ငၢၼ်းရယွင်းၼႆႉၶႃႈ လႆႈတႅမ်ႈတၢင်ႇဝႆႉဝႃႈၸိူင်ႉၼင်ႇၼႆၼႆႉၶႃႈ။ ၵေႃႈၼၼ်ႉယဝ်ႉၶႃႈ ပဵၼ်လွင်ႈလီ ယဝ်ႉၵေႃႈတိုဝ်ႉတၢင်းလီတႄႉတႄႉ တွၼ်ႈတႃႇပီႈၼွင်ႉႁဝ်းၶႃႈ တီႈဢၼ်ယူႇသၢင်ႈသဝ်း ဝႃႈယူႇတီႈၼႂ်းမိူင်းထႆးသေ ဢမ်ႇပႆႇမီးဝတ်း ဢမ်ႇပႆႇမီးဝႆႉ ၸိူင်ႉၼင်ႇဝႃႈမႃးတီႈမိူဝ်ႈၵႆႈၼၼ်ႉၼႆၶႃႈ။ ပေႃးဝႃႈပီႈၼွင်ႉႁဝ်းၶႃႈ လူင်းသဵၼ်ႈသၢႆမၢႆယဝ်ႉၼႆၸိုင် ပီႈၼွင်ႉႁဝ်းၶႃႈၵေႃႈ ၵျေႃႇၸႂ်ယဝ်ႉၼႃႈ။ ဢၼ်ၼႆႉၵေႃႈ တေလႆႈဝႃႈသွၼ်ႇလိင်ႇၵၼ်ၼေႃႈ။ မၢင်ၵေႃႉၼႆႉ ၽွင်းၶိင်ႇၶၢဝ်းပီမႂ်ႇပိူၼ်ႈလိုဝ်ႈၼႆႉၵေႃႈ လွမ်ၵူဝ်ယူႇၼေႃႈ။ ၵမ်းၵူဝ်ပိူၼ်ႈမႃးတူတ်ႇယဝ်ႉၵူဝ် ပေႃးဝႃႈၵႂႃႇၵၢတ်ႇၼေႃႈ ၵႂႃႇသိုဝ်ႉတၢင်းၵိၼ်တၢင်းယမ်ႉ ဢူဝ်ႈ ၵူဝ်ၺႃးပိူၼ်ႈတင်ႈလၢၼ်ႇႁႃႉသင်ႁႃႉႁႄႉၼႆ။ ၵူၺ်းၵႃႈဝႃႈ ပေႃးဝႃႈပီႈၼွင်ႉၶႃႈလႆႈလူင်းသဵၼ်ႈၸိုဝ်ႈယဝ်ႉၼႆတႄႉၵေႃႈ မၼ်းၵေႃႈမဝ်ၸႂ်ယဝ်ႉၼၼ်ႉၶႃႈၼႃႈၼေႃႈ။ မၼ်းၵေႃႈဢမ်ႇပေႃးလႆႈၵူဝ်ၵႃႈႁိုဝ်ယဝ်ႉႁႄႉၼႆၼေႃႈ။ ဢေႃႈၶႃႈ ၵေႃႈပဵၼ်တိုဝ်ႉတၢင်းလီတႄႉတႄႉၶႃႈၼေႃႈ။ သိုပ်ႇမွၵ်ႇလၢတ်ႈပၼ်ၵၼ်ၼမ်ၼမ်ၶႃႈၼႃႈ ပီႈၼွင်ႉႁဝ်းၶႃႈ။ လွင်ႈဝႃႈ ၵႃႈၸႂ်ႉၸၢႆႇၼႆႉတႄႉၵေႃႈ ဢမ်ႇႁၼ် ပႆႇႁၼ်ပိူၼ်ႈတႅမ်ႈဝႆႉပႃးၶႃႈၼေႃႈ။ ဢေႃႈ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ်ၼႆၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉႁဝ်းၶႃႈထႅင်ႈ ႁဵတ်းၸိူင်ႉၼႆၼႃႈ။ ဢၼ်ၼႆႉတွၼ်ႈၼိုင်ႈႁေ ၵမ်းၼႆႉသမ်ႉ ၶႂ်ႈယွၼ်းဢုပ်ႇပီႈၼွင်ႉႁဝ်းၶႃႈ လၢတ်ႈၵဵဝ်ႇလူၺ်ႈလွင်ႈတေႃႇၶႃႈၼေႃႈ။ ဝတ်းဝႆႉ ပီႈၼွင်ႉႁႅင်းၵၢၼ်တီႈၼႂ်းမိူင်းထႆး ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းတေမီးလၢႆသႅၼ်းႁႅင်းၼႃႇၶႃႈၼႃႈ ပီႈၼွင်ႉႁဝ်း။ ဢၼ်တီႈႁဝ်းၶႃႈလၢတ်ႈၵၼ်ယူႇမိူဝ်ႈလဵဝ်ၼႆႉ ပဵၼ်သႅၼ်းဝတ်းမႂ်ႇ။ ပီႈၼွင်ႉၶႃႈ ၾၢင်ႉတူၺ်းၶႃႈလႃႈ။ ပေႃးဝႃႈပီႈၼွင်ႉၶႃႈ ပဵၼ်ၵူၼ်းတီႈလူင်းသဵၼ်ႈသၢႆမၢႆပွၵ်ႈၵမ်းၼႆႉၼႆၸိုင် ပီႈၼွင်ႉႁဝ်းၶႃႈ တေပဵၼ်သႅၼ်းမတိ ครม. ဝၼ်းထီႉ 11 လိူၼ်ၽိုတ်ႉသၵျိၵႃႇယူၼ်းၶႃႈၼေႃႈ။ ယဝ်ႉၵေႃႈ မၼ်းသမ်ႉတေမီးသႅၼ်းတေႃႇဢႃႇယု ဢၼ်ဢႃႇယုမူတ်းၵႂႃႇ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 2 ပီ 2025 ၼၼ်ႉ ဢမ်ႇၼၼ်ၵေႃႈ ပိူၼ်ႈတေႁွင်ႉဝႃႈ သႅၼ်းၵူၼ်းၵဝ်ႇၼႆၼေႃႈ။ ဢေႃႈ ဢၼ်ၼၼ်ႉၵေႃႈ ပိူၼ်ႈပိုတ်ႇတိုဝ်ႉတၢင်းပၼ် ႁႂ်ႈၸၢင်ႈတေႃႇဢႃႇယုဢသၢၵ်ႈမၼ်းၼႆႉ တေႃႇထိုင်ဝၼ်းထီႉ 13 ၶႃႈၼႃႈ။ ၵေႃႈမိူဝ်ႈၽုၵ်ႈၵူၺ်းယဝ်ႉၼႆၶႃႈၼေႃႈ။ မၢင်ၵေႃႉၵေႃႈ မီးၵႂၢမ်းထၢမ်ဝႃႈ မိူဝ်ႈၽုၵ်ႈဝၼ်းသဝ်လူးၼႆ ဝၼ်းထီႉ 13 ၼႆၼႆ ဝၼ်းသဝ်ၵေႃႈ ပိူၼ်ႈလိုဝ်ႈၼႆၶႃႈၼေႃႈ။ ပီႈၼွင်ႉၶႃႈ ၸၢင်ႈႁိပ်ႈၼႅတ်ႈယိုၼ်ႈတၢင်းဝႅပ်ႉသၢႆႉ ယဝ်ႉၵေႃႈ လႅၼ်ႈၵႂႃႇတီႈၸတ်းႁႃၵၢၼ်ငၢၼ်းလႆႈ တွၼ်ႈတႃႇပီႈၼွင်ႉၶႃႈ တီႈဢၼ်ပဵၼ်သႅၼ်းတေႃႇၼၼ်ႉၼႆၶႃႈဢေႃႈၼႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။